မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 15 လိူၼ်ထီႉ 1 2020 ပီတႆးၶႃႈ 2114 ၼီႈ ဝၼ်းပုတ်ႉၼႆႉၼေႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်း 10 ၼႃးထီး ၵေႃႈမႃးႁူပ်ႉမႃးၺႃးၵၼ်ၼႆႉၼေႃႈၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၼေႃႈ ၵေႃႈပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ၶေႃႈၶၢဝ်ႇၶေႃႈထီႉ 1 ၼႆႉၼေႃႈ သိုၵ်းမၢၼ်ႈ သိုၵ်းမၢၼ်ႈၼႆႉၼေႃႈ ၵေႃႈ သိုၵ်းမၢၼ်ႈ ၶမယ ၼႆႉၼေႃႈ 580 ၼႆႉၼေႃႈ ႁႅင်းသိုၵ်း 200 ပၢႆၼႆႉၼေႃႈ ၸႅၵ်ႇႁဵတ်းလၢႆငႃးသိုၵ်း ၵႂႃႇတူင်ႉၼိုင် လၢႆလၢႆဢိူင်ႇ ၼႂ်းၸႄႈဝဵင်းမိူင်းပဵင်း ၸိုင်ႈတႆးပွတ်းဢွၵ်ႇသေၼႆႉၼေႃႈ သိုၵ်းမၢၼ်ႈၵမ်ႈၽွင်ႈ လၵ်ႉၵိၼ်မႅဝ်းသင်ႇၶၸဝ်ႈလႄႈ ယိုဝ်းၵိၼ်မူ ဝူဝ်းၵူၼ်းမိူင်း ဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်ထီႉ 1 2020 ၼႆႉၼေႃႈ ၶၢဝ်းယၢမ်းတဵင်ႈၶိုၼ်းၼၼ်ႉၼႆႉၼေႃႈ သိုၵ်းမၢၼ်ႈ တပ်ႉၶမယ 580 ၼႆႉၼေႃႈ ႁႅင်းသိုၵ်း 27 ၵေႃႉ ႁွတ်ႈၽႅဝ်ၵႂႃႇတီႈ ၸမ်ဝတ်ႉဝၢၼ်ႈပွမ်ႇ ဢိူင်ႇမိူင်းပူးဢွၼ်ႇ ၸႄႈဝဵင်းမိူင်းပဵင်းသေၼႆႉ ၵႂႃႇလၵ်ႉၵိၼ်မႅဝ်း ဢၼ်သင်ႇၶၸဝ်ႈၶဝ် မီးၸႂ်မဵတ်ႉတႃႇလဵင်ႉလူ ဝႆႉတီႈၵျွင်းၼိုင်ႈတူဝ်။ မိူဝ်ႈဝၼ်းထီႉ 2 လိူၼ်ထီႉ 1 2020 ပူၼ်ႉမႃးၼၼ်ႉၼႃႇၵေႃႈ ယၢမ်းၵၢင်ၼႂ် 5 မူင်း 15 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈ 27 ၵေႃႉၼႆႉၵူၺ်းၼင်ႇၵဝ်ႇ ၵႂႃႇလၵ်ႉယိုဝ်းၵိၼ်ဝူဝ်းပူႇၵျွင်း ဢွင်ႇဝၢၼ်ႈၼႃးမိၼ်ႉ ဢၼ်ၵႂႃႇႁႃၵိၼ်ယိူဝ်ႇတီႈဝၢၼ်ႈႁူၺ်ႈၼွတ်ႈ ဢိူင်ႇမိူင်းပူးဢွၼ်ႇ ၼိုင်ႈတူဝ်ၼႆယဝ်ႉ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 2019 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈႁႅင်းသိုၵ်း 27 ၵေႃႉၼႆႉ ၵႂႃႇတဵၵ်းႁႅမ်ၵိၼ်မူ ၸၢႆးသႅင် ဝၢၼ်ႈၼွင်ၶဵတ်ႇ ဢိူင်ႇမိူင်းသႅၼ် ၸႄႈဝဵင်းမိူင်းပဵင်း ၼိုင်ႈတူဝ် ဢၼ်မီးၼမ်ႉၼၵ်း 10 ၸွႆႉပၢႆ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ဝူဝ်းပူႇၵျွင်းဢွင်ႇ ဢၼ်ထုၵ်ႇသိုၵ်းမၢၼ်ႈယိုဝ်းၵိၼ်ၼၼ်ႉ ပဵၼ်ဝူဝ်းမႄႈလူင်သေ ပိူၼ်ႈယၢမ်ႈမႃးထၢမ်သိုဝ်ႉ 1 လၢၼ်ႉ 2 သႅၼ်ပျႃးလႄႈ ပူႇၵျွင်းဢွင်ႇ ဢမ်ႇၶၢႆပၼ် တေသိုပ်ႇလဵင်ႉလူ ဝူဝ်းမႄႈလူင်ၵႂႃႇၼႆ။ ယူႇသိုၵ်းမၢၼ်ႈ ၶမယ 579 ဢၼ်တင်ႈတပ်ႉပႂ်ႉတီႈလွႆၶိူဝ်း ဝူင်ႈၵၢင်မိူင်းပူးဢွၼ်ႇ လႄႈ မိူင်းပဵင်းၼၼ်ႉၵေႃႈ ၵူတ်ႇထတ်းၸႅတ်ႈထၢမ် ၵူၼ်းမိူင်း ၸိူဝ်းၵႂႃႇမႃး ႁၢဝ်ႈႁႅင်းဝႆႉ။ သိုၵ်းမၢၼ်ႈထၢမ်လွင်ႈတီႈယူႇ ၵူၼ်းၵႂႃႇမႃး ထၢမ်ပႃးမၢႆၽၢင် ၵိုၵ်းတူဝ်ၸိူဝ်းၼႆႉ။ သိုၵ်းမၢၼ်ႈတပ်ႉ ၶမယ 579 ၼႆႉ ငဝ်ႈတပ်ႉ ပၵ်းဝႆႉတီႈမိူင်းသၢတ်ႇ ၼႆႁႃႉၼေႃႈ။ တပ်ႉၶမယ 580 ၵေႃႈဝႃႈ ငဝ်ႈတပ်ႉပၵ်းဝႆႉတီႈမိူင်းၵူၵ်း မိူင်းသၢတ်ႇသေ ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း စကခ မၢႆ 14 ငဝ်ႈငုၼ်းတိူင်းသိုၵ်း သၢမ်ၸဵင်ႇ တတခ ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ ၼႆႁႃႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၼႆႉၼေႃႈ ၶဝ်ႈမႃးၼႂ်းဝၢၼ်ႈၼႂ်းၼႃးသေလႄႈ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တင်းမိူင်းပူးဢွၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးၼႂ်းဝၢၼ်ႈၼႂ်းၼႃးသေလႄႈ ၶဝ်ႈမႃးယႃႉမႃးၵဝ်း ၶဝ်ႈမႃးဢဝ်တူဝ်သတ်းတတ်းမႅင်း ၼႂ်းဝၢၼ်ႈၼႂ်းၼႃးၼႆႉၼေႃႈ ၵႂႃႇႁဵတ်းပဵၼ်ၽၵ်းၶဝ်ႈဝၼ်းၶဝ်ၼႆႉၼေႃႈ။ ဢမ်ႇဝႃႈ တေပဵၼ်မႅဝ်းသင်ႇၶၸဝ်ႈ တီႈလဵင်ႉဝႆႉၼိုင်ႈတူဝ်ၼႆႉၼေႃႈ ယဝ်ႉၵေႃႈ သမ်ႉပႃးထႅင်ႈ မူထႅင်ႈၼိုင်ႈတူဝ် ၼမ်ႉၼၵ်း 10 ၸွႆႉပၢႆၼႆႉၼေႃႈ တဵၼ်းမူ။ ဢၼ်ၼႆႉၵေႃႈ ၵႂႃႇၶီႇၼဵၵ်းတဵၵ်းတဵင်ၼႆႉၼေႃႈ ဢဝ်မူထႅင်ႈၼိုင်ႈတူဝ်ၼႆႉၼေႃႈ။ ယဝ်ႉၵေႃႈ ဝူဝ်းထႅင်ႈၼိုင်ႈတူဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝူဝ်းမႄႈလူင်ၼႆႉၼေႃႈ။ ဝူဝ်းၼႆႉၵေႃႈ ပိူၼ်ႈမႃးယၢမ်ႈထၢမ်သိုဝ်ႉယဝ်ႉၼႆႉၼေႃႈ။ ၵူၺ်းၵႃႈ ၽူႈၵျွင်းဢွင်ႇ ဢမ်ႇၶၢႆပၼ်ၼႆၼေႃႈ။ ပိူၼ်ႈမႃးထၢမ်သိုဝ်ႉ မႅၼ်ႈယူႇသၢင်ႈငိုၼ်း 1,200,000 ပျႃးၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈၼမ်ယူႇမိူၼ်ၵၼ်ၼႆၼေႃႈ။ 1,200,000 ၼႆၼေႃႈ။ ဢေႃႈၶႃႈ ၼႆႉၵေႃႈ သိုၵ်းမၢၼ်ႈ တပ်ႉ ၶမယ ၼႆၼေႃႈ 580 လႄႈ 579 ၼႆၼေႃႈ ၵေႃႈၶဝ်ႈမႃး တဝ်ႈမႃးယႃႉ ၼႆၼေႃႈ ၼႂ်းဝၢၼ်ႈၼႂ်းၼႃး ၶဝ်ႈမႃးပူၼ်ႉပႅၼ် ၼႆၼေႃႈ သုၼ်ႇလႆႈသုၼ်ႇပဵၼ် ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တၢင်းမိူင်းပူႇဢွၼ်ႇ ၼႆၼေႃႈ။ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉ ၼႆၼေႃႈ ပီႈၼွင်ႉတႆးၶႃႈ လႆႈလူႉသုမ်း မႅဝ်းၵႂႃႇၼိုင်ႈတူဝ် ၼႆၼေႃႈ၊ ယဝ်ႉၵေႃႈ မူၵႂႃႇၼိုင်ႈတူဝ်၊ ယဝ်ႉၵေႃႈ မူးၵႂႃႇထႅင်ႈၼိုင်ႈတူဝ် ၼႆၼေႃႈ၊ ၵေႃႈ လူမ်ၵၼ်ၵေႃႈ ပဵၼ်သၢမ်တူဝ်ၶႃႈ။ ဢၼ်ၼႆႉၶႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉ ၶဝ်ႈမႃးႁဵတ်းၽွၼ်းလီပၼ် ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးႁဵတ်းၽွၼ်းၸႃႉပၼ် ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေလႆႈႁၼ်ၵၼ်ယူႇ ၼႆၼေႃႈ မႃးပီယၢဝ်းၶၢဝ်းႁိုင် ၼႆၼေႃႈ တီႈဢၼ်သိုၵ်းမၢၼ်ႈၶဝ် မႃးယႃႉမႃးၵဝ်း မႃးယွၼ်းမူယွၼ်းၵႆႇ မႃးလၵ်ႉမူလၵ်ႉၵႆႇ ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးပီယၢဝ်းၶၢဝ်းႁိုင်တႄႉတႄႉ ၼႆၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉပဵၼ်လွင်ႈတႄႉ ၼႆၼေႃႈ ဢမ်ႇၸႂ်ႈဝႃႈ လွင်ႈလႅၼ် ၼႆၼေႃႈ ၵွပ်ႈဝႃႈ ၶႃႈႁဝ်း ၸၢႆးယွတ်ႈၼုမ်ႇ ၼႆၼေႃႈ တူဝ်ၶႃႈႁဝ်းၵေႃႈ ယၢမ်ႈထူပ်း ယၢမ်ႈႁၼ်မႃးယဝ်ႉမိူၼ်ၵၼ် ၼႆၼေႃႈ မိူၼ်ၼင်ႇ မိူဝ်ႈၵွၼ်ႇပူၼ်ႉမႃး သင်ဝႃႈ သိုၵ်းမၢၼ်ႈၶဝ် ၼႆၼေႃႈ ၶဝ်မႃးယူႇၼႂ်းဝၢၼ်ႈၼႂ်းၼႃး သေလႄႈ မႃးလၵ်ႉၵိၼ်ၵႆႇ ၼႆၼေႃႈ မႃးလၵ်ႉၵိၼ်မႃ ၼႆၼေႃႈ ဢၼ်ၼႆႉ ယၢမ်ႈႁၼ်ၶႃႈ ယၢမ်ႈႁၼ်ၵပ်းတႃ ၼႆၼေႃႈ လၵ်ႉၵိၼ် သင်ဝႃႈ ၶဝ်ၵႂႃႇၸွမ်းတႃႈၸွမ်းတၢင်း ၵႂႃႇတၢင်းလႂ်သေဢမ်ႇဝႃႈ ၼႆၼေႃႈ ပေႃးႁၼ်မႃၼႆၵေႃႈ ပေႃႉဢဝ် ႁႅမ်ဢဝ် ၼႆၼေႃႈ ဢဝ်ၵႂႃႇႁဵတ်းၽၵ်းၶဝ်ႈဝၼ်းၶဝ် ၼႆၼေႃႈ။ ပေႃးမိူၼ်ၼင်ႇၵႆႇၼႆၵေႃႈ ပေႃးၸဝ်ႈမၼ်းဢမ်ႇႁၼ်ၼႆၵေႃႈ ၶဝ်ၵေႃႈ တေပိုတ်ႇဢဝ် ၼႆၶႃႈၼေႃႈ။ ဢၼ်ၼႆႉၶႃႈ လွၵ်းလၢႆးႁႃၵိၼ် သိုၵ်းမၢၼ်ႈၶဝ် ၼႆၼေႃႈ။ ထႅင်ႈလွၵ်းလၢႆးၼိုင်ႈၵေႃႈ လၵ်ႉဢဝ်ၶႃႈ။ ၶဝ်မီးလွၵ်းလၢႆးလၵ်ႉဢဝ် ၼႆၼေႃႈ။ ၶဝ်သမ်ႉတေလၵ်ႉတွၼ်ႈလႂ် ၶၢဝ်းလႂ် ၼႆၼေႃႈ။ ဢၼ်ၼႆႉၵေႃႈ လၵ်ႉ မိူဝ်ႈၽွင်းယၢမ်း ၶဝ်တေဢွၵ်ႇတၢင်း ၼႆၼေႃႈ၊ ဢွၵ်ႇဝၢၼ်ႈၼိုင်ႈ ၵႂႃႇထႅင်ႈဝၢၼ်ႈၼိုင်ႈ ၼႆၼေႃႈ။ မိူၼ်ၼင်ႇ ၶဝ်ဢွၵ်ႇၶၢဝ်းတၢင်း ၵၢင်ၼႂ် ၼႆၼေႃႈ၊ မွၵ်ႈ 4 မူင်း 5 မူင်း ဢၼ်ၼႆႉၶႃႈ ဢဝ်ၵႂႃႇပႃးၵႆႇ ၼႆၼေႃႈ။ ဢမ်ႇၸႂ်ႈဝႃႈႁိူၼ်းလဵဝ် ၼႆၼေႃႈ၊ ၵေႃႈၶႂ်ႈဝႃႈၵူႈႁိူၼ်း ၼႆၼေႃႈ၊ ၶဝ်ၵေႃႈတူၺ်းဝႆႉမူတ်းယဝ်ႉၶႃႈ။ ႁိူၼ်းလႂ်မီးၵႆႇလၢႆတူဝ် ၵႆႇၽူႈ ၵႆႇမႄႈ ၵႆႇမႄႈငွမ်းၵေႃႈဢမ်ႇဝႆႉ ၼႆၼေႃႈ၊ ဢဝ်ၵႂႃႇမူတ်းဢႃႈ။ ဢမ်ႇဝႃႈတေပဵၼ်ၵႆႇၽူႈ ဢမ်ႇဝႃႈတေပဵၼ်ၵႆႇမႄႈ ၼႆၼေႃႈ၊ ၶဝ်ၵေႃႈလႄႇတူၺ်းဝႆႉ ၼႆၼေႃႈ၊ ပေႃးၶဝ်မႃးၶႃႈ ယူႇၼႂ်းဝၢၼ်ႈၼႂ်းၼႃးၼၼ်ႉ ၼႆၼေႃႈ၊ ၵေႃႈမႃးၵိုတ်းလိုဝ်ႈဝႆႉ မွၵ်ႈ 2-3 ဝၼ်း ၼႆၼေႃႈ၊ ၶဝ်တေလႄႇ ၼႆၼေႃႈ၊ လႄႇတူၺ်းဝႃႈ တီႈလႂ်မီးၵႆႇၽွင်ႈ ၼႆၼေႃႈ။ ဢၼ်ၼႆႉၵေႃႈ ယၢမ်ႈႁၼ်မႃးၵပ်းတႃယဝ်ႉ ၼႆၼေႃႈ၊ ဝႃႈပဵၼ်လွင်ႈတႄႉၶႃႈ တီႈသိုၵ်းမၢၼ်ႈၶဝ်ၼႃႇ ၶဝ်မႃးလၵ်ႉၵိၼ်ၵႆႇ လၵ်ႉၵိၼ်မႃ ၼႆၼေႃႈ။ ဢၼ်ၼႆႉၵေႃႈ ယၢမ်ႈႁၼ်မႃးယဝ်ႉ ၼႆၼေႃႈ၊ ပဵၼ်လွင်ႈတႄႉ မၢၼ်ႇမႅၼ်ႈတႄႉယူႇ ၼႆၼေႃႈ၊ တီႈဢၼ်သိုၵ်းမၢၼ်ႈၶဝ်မႃးလၵ်ႉၵိၼ်ၵႆႇ လၵ်ႉၵိၼ်မႃ ၼႆၼေႃႈ၊ ပဵၼ်ဝႆႉၸိူင်ႉၼႆၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ႁဝ်းၵေႃႈ တေယၢမ်ႈထူပ်းယၢမ်ႈၺႃးမႃးမိူၼ်ၵၼ် ၼႆၼေႃႈ။ သင်ဝႃႈပဵၼ်ၵူၼ်းလုၼ်ႈၵဝ်ႇ ၼႆၼေႃႈ၊ လုၼ်ႈၶႃႈႁဝ်းၸၢႆးယွတ်ႈၼုမ်ႇၵေႃႈလီ၊ လုၼ်ႈဢၼ်ဢသၢၵ်ႈယႂ်ႇလိူဝ်ၶႃႈႁဝ်းၸၢႆးယွတ်ႈၼုမ်ႇၼႆႉၵေႃႈလီ ၼႆၼေႃႈ။ ၵူၺ်းၵႃႈ သင်ပဵၼ်ပီႈၼွင်ႉတႆးၶႃႈ ၵၢပ်ႈပၢၼ်မႂ်ႇ ၼႆၼေႃႈ၊ မိူၼ်ၼင်ႇတိုၵ်ႉယႂ်ႇၶိုၼ်ႈမႃး ၽွင်းယၢမ်းမိူဝ်ႈလဵဝ်တႄႉၵေႃႈ တေဢမ်ႇပေႃးလႆႈႁူပ်ႉလႆႈၺႃးၼႆၵေႃႈ ဝႃႈမႃးယူႇၼႂ်းမိူင်းၸိုင်ႈထႆးၵၼ် ၼႆၼေႃႈ။ သင်ဝႃႈယူႇမိူင်းၸိုင်ႈတႆး မိူဝ်ႈၵၢပ်ႈပၢၼ်ပူၼ်ႉမႃးၼၼ်ႉၵေႃႈ တေႁူႉတေႁၼ်ၵၼ်ဝႆႉတင်းၼမ် ၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇ သိုၵ်းလွႆ TNLA ဢဝ်ၵွင်ႈယိုဝ်းၵူၼ်းဝၢၼ်ႈ တၢႆၼိုင်ႈၵေႃႉ ၼႆႉၼေႃႈ။ ဢေႃႈၶႃႈ ၵူၼ်းဝၢၼ်ႈဢိူင်ႇမေႃႇႁၢၼ်ႇ ၼႆႉၼေႃႈ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ၼႆႉၼေႃႈ ၵႂႃႇၵၢတ်ႇမႃး ၺႃးၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈယိုဝ်းတၢႆ မိူဝ်ႈဝၼ်းထီႉ 9 လိူၼ်ထီႉ 1 2020 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်း ၽူႈၸၢႆးသွင်ၵေႃႉ လုၵ်ႉတၢင်းတႃႈမိူင်းငႅၼ်း ၶီႇလူတ်ႉၶိူင်ႈမႃးၸွမ်းၵၼ် ၺႃးသိုၵ်းတဢၢင်း TNLA လၢၵ်ႈၵွင်ႈယိုဝ်းသႂ်ႇ တၢႆၵေႃႉၼိုင်ႈ ၸိုဝ်ႈႁွင်ႉ တွင်းၶွင်ႇ ဢႃႇယု 30 ပီ ဢူးတွင်းၸေႇၼေႃႈ ၵေႃႉပဵၼ်ဢူႈလုင်းမွင်ႇတွင်းၶွင်ႇၼၼ်ႉၼႃႇ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်း TNLA ပႂ်ႉႁႄႉ တႃႇၵူတ်ႇထတ်းယႃႈမဝ်းၵမ်သေ လၢၼ်ၶႃႈႁဝ်းသမ်ႉ ႁေႃႈလူတ်ႉၶိူင်ႈမႃး ၶဝ်သမ်ႉဢမ်ႇၵိုတ်းသေ ႁေႃႈလူတ်ႉလႅၼ်ႈ ယွၼ်ႉၼၼ်လႄႈ သိုၵ်း TNLA လၢၵ်ႈၵွင်ႈယိုဝ်းသႂ်ႇလၢၼ်ၶႃႈႁဝ်းၼႆႉ ဢမ်ႇၵဵဝ်ႇၶွင်ႈယႃႈမဝ်းၵမ်သင် ဝၢႆးၼၼ်ႉ ယူႇတီႈသိုၵ်းလွႆတဢၢင်း TNLA ၶိုၼ်းသႂ်ႇတႅၼ်းပၼ် သၢင်ႈငိုၼ်း 10 သႅၼ်ပျႃးလႄႈ ၶဝ်ႈသၢၼ် 10 ထူင် ယွၼ်ႉပိူဝ်ႈ ယိုဝ်းၺႃးမွင်ႇတွင်းၶွင်ႇတၢႆ ဝႃႈၼႆ။ ဢူးတွင်းၸေႇလၢတ်ႈဝႃႈ သိုၵ်း TNLA မႃးယွမ်းတၢင်းၽိတ်းယူႇၶႃႈ ဝႃႈၶဝ်ယိုဝ်းၽိတ်း ဝႃႈၼႆ။ မွင်ႇတွင်းၶွင်ႇ ဢၼ်ၺႃးယိုဝ်းတၢႆၼႆႉ မီးလုၵ်ႈဢွၼ်ႇဝႆႉသွင်ၵေႃႉ ဢၼ်ႁႃပဵၼ်ၵေႃႉဢၼ်ႁႃလဵင်ႉၼႃႈႁိူၼ်းတႃယေး ဝႃႈၼႆၼႆႉ။ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉတီႈ မိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈထုၵ်ႇသိုၵ်းလွႆတဢၢင်း TNLA ၼႆႉၼေႃႈ ဢဝ်ၵွင်ႈယိုဝ်းတၢႆ ၵႂႃႇၵေႃႉၼိုင်ႈၼႆႉၼေႃႈ ၵေႃႈ ၸိုဝ်ႈႁွင်ႉဝႃႈ မွင်ႇတွင်းၶွင်ႇၼႆႉၼေႃႈ ဢႃႇယု 30 ပီၼႆႉၼေႃႈ ၽွင်းမွင်ႇတွင်းၶွင်ႇလႄႈ တင်းတႆးၵေႃႉမၼ်းၸၢႆးၼႆႉၼေႃႈ ၵႂႃႇၵၢတ်ႇမႃးၼႆႉၼေႃႈ သမ်ႉမႃးၺႃး သိုၵ်းလွႆတဢၢင်း TNLA ပႂ်ႉႁႄႉၸွမ်းတၢင်းၼႆႉၼေႃႈ။ မိူဝ်ႈၽွင်းယၢမ်းၼၼ်ႉ သိုၵ်းလွႆတဢၢင်း TNLA ၶဝ်ၵေႃႈ တိုၵ်ႉပႂ်ႉႁႄႉၵူတ်ႇထတ်း ယႃႈမဝ်းၵမ်ၼႆႉၼေႃႈ ၵူၼ်းၵႃႉၶၢႆယႃႈမဝ်းၵမ် ၵူၺ်းၵႃႈ ၶဝ်သမ်ႉဢမ်ႇၸွတ်ႇလူတ်ႉၶိူင်ႈပၼ်သေလႄႈ သိုၵ်းလွႆတဢၢင်း TNLA ၶဝ်ၵေႃႈ ဢဝ်ၵွင်ႈယိုဝ်းသႂ်ႇၵမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ လႆႈလူႉတၢႆၵႂႃႇထင်တီႈၼႆႉၼေႃႈ။ ထႅင်ႈၵေႃႉၼိုင်ႈတႄႉၵေႃႈ ဝူၼ်ႉဝႃႈတေလွတ်ႈၽေးဝႆႉယူႇၼႆႉၼေႃႈ။ တၢႆၼိုင်ႈၵေႃႉၼႆႉၼေႃႈ ၸိုဝ်ႈဝႃႈ မွင်ႇတွင်းၶွင်ႇ ဢႃႇယု 30 ပီၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ၸႂ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉလႆႈတၢႆယွၼ်ႉ ပၢင်တိုၵ်းသိုၵ်းသိူဝ်ၼႆႉ မႃးၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၶႃႈ။ ဢမ်ႇဝႃႈတေၵႂႃႇၸွမ်းသဵၼ်ႈတၢင်းသၢႆတၢင်း ၵႂႃႇယဵပ်ႇၺႃး မၢၵ်ႇမႅင်းၼႆႉၼေႃႈ တီႈဢၼ်ၸုမ်းယိပ်းၵွင်ႈၵၢင်ႇၶဝ်ၽင်လိၼ်ဝႆႉၵေႃႈမီးၼႆႉၼေႃႈ။ ဢမ်ႇၼၼ် လႆႈထုၵ်ႇတၢင်းသိုၵ်း ၸုမ်းယိပ်းၵွင်ႈၵၢင်ႇၶဝ်ယိုဝ်းတၢႆၵေႃႈ မီးတင်းၼမ်ၼႆႉ ဢၼ်ၼႆႉၶႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ၵွပ်ႈဝႃႈႁဝ်းၶႃႈ ယူႇဝႆႉၼႂ်းၵႄႈၵၢင်ၼႆႉၼေႃႈ သိုၵ်းလၢႆမူႇ ယဝ်ႉၵေႃႈလၢႆၸုမ်းၼႆႉၼေႃႈ ၼမ်တႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈမေႃယူႇမေႃၵိၼ်ၼႆႉၼေႃႈ မေႃၵႂႃႇ ယဝ်ႉၵေႃႈ မေႃပႆၶႃႈ။ ႁဝ်းၶႃႈတေလွတ်ႈၽေးၼႆႉၼေႃႈ ႁူႉၸၵ်းဢဝ်တူဝ်လွတ်ႈၵေႃႈ တေလႆႈပဵၼ်ယွတ်ႈၵူၼ်းၼႆႉၼေႃႈ ၵွပ်ႈဝႃႈ ႁဝ်းၶႃႈယူႇဝႆႉၼႂ်းၵႄႈၵၢင်ၼႆႉၼေႃႈ သိုၵ်းလၢႆမူႇလၢႆၸုမ်း ဢၼ်ၼႆႉၶႃႈ လူဝ်ႇလႆႈ ဝႆႉသတိၼႆႉၼေႃႈ ယူႇၵၼ်ယၢင်ႇမီးသတိ ဝီႇရိယၼႆႉၼေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၶႃႈ။ ၵွပ်ႈဝႃႈႁဝ်းၶႃႈ ဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈ ယူႇၵၼ်ၼႆႉၼေႃႈ ယၢင်ႇမီးသတိ ဝီႇရိယ ႁင်းၽႂ်ႁင်းမၼ်းၼႆႉၼေႃႈ ႁဝ်းၶႃႈ တေလွတ်ႈၽေး တေၵႂႃႇလႂ်မႃးလႂ်ၼႆႉၵေႃႈ လူဝ်ႇဝႆႉသတိ မီႇတီႇယႃႇ ၼမ်ၼမ်ၼႆႉၼေႃႈၶႃႈ ယႃႇဝႆႉမဝ်မၢင်ၶႃႈ။ ဢေႃႈၶႃႈ ၵူၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႈတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်မႃးတိတ်းတၢမ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ဢဝ်ၵုင်ႇဢဝ်မုၼ်ၼႆႉ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၵူၼ်းၼႆႉၼေႃႈ မႂ်ႇသုင်ၶႃႈ။